မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ဝၼ်းမိူဝ်ႈၼႆႉပဵၼ်ဝၼ်းယႂ်ႇဝၼ်းလူင် ဝၼ်းလီမီးမင်ႇၵလႃႇၼႆၶႃႈၼေႃႈ။ ပဵၼ်ဝၼ်းလုၵ်ႈလိူၼ်မူၼ်းၼႆၶႃႈဢေႃႈ။ ၼႂ်းၶမ်ႈၶိုၼ်းၼႆႉၶႃႈ တေမီးပိူင်ပဵၼ် လုၵ်ႈလိူၼ်မႃးၸူးၸမ်လုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈ ႁဵတ်းႁႂ်ႈၵူၼ်းမိူင်းၶူင်းၵၢင်လူင်ၼႆႉ ၸၢင်ႈတူၺ်းႁၼ်လုၵ်ႈလိူၼ်လႆႈၼင်ႇၸမ်လႄႈ ႁိူဝ်ႈလႅင်းလူင်ဝႆႉၼႆၶႃႈၼေႃႈ။ ဢၼ်ပိူၼ်ႈႁွင်ႉဝႃႈ လိူၼ်လႅင်းၼႆၶႃႈၼႃႇ။ ထႅင်ႈၸိုဝ်ႈၼိုင်ႈၵေႃႈႁွင်ႉဝႃႈ ၶူဝ်းမုၼ်းၼႆၶႃႈဢေႃႈ။ ပီႈၼွင်ႉၶႃႈ တီႈဢၼ်ပိုတ်ႇၶွမ်းဝႆႉ ပီႈၼွင်ႉၶႃႈတူၺ်းၶႃႈၼႃႇ တၢင်းတႂ်ႈၼၼ်ႉၼႆႉ ဢၼ်တီႈပိုၼ်ႉတီႈဢၼ်ဝႃႈ သိူဝ်ႇ ဢၼ်သွၵ်ႈႁႃၼၼ်ႉၶႃႈၼႃႇ တေၼႄဝႆႉႁၢင်ႈလုၵ်ႈလိူၼ်ဝႆႉ ယဝ်ႉၵေႃႈတေတႅမ်ႈဝႆႉဝႃႈ ၶူဝ်းမုၼ်း ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၵေႃႈ ႁွတ်ႈထိုင်မႃးၶိင်ႇၶၢဝ်းၵတ်းယဝ်ႉ ႁဵတ်းၸိူင်ႉၼႆလႄႈ မၼ်းၼႆႉၵေႃႈ ပိူၼ်ႈႁွင်ႉဝႃႈ ၶူဝ်းမုၼ်း ႁဵတ်းၼႆၶႃႈၼေႃႈ။ လိူၼ်မူၼ်းၶိင်ႇၶၢဝ်းၵတ်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈလွင်ႈတၢင်းယုမ်ႇယမ်ၶႃႈၼေႃႈ ၵေႃႈပဵၼ်ဝၼ်းယွၼ်းငိုၼ်းတီႈလုၵ်ႈလိူၼ်ၼႆၶႃႈဢေႃႈ။ ၸွမ်းၼင်ႇတၢင်းယုမ်ႇယမ်ဢၼ်မီးမႃးၸဵမ်မိူဝ်ႈၵွၼ်ႇမိူၼ်သိုၼ်းၼႆၶႃႈၼေႃႈ ဝၼ်းလိူၼ်မူၼ်း ဢမ်ႇၼၼ်ၵေႃႈ သုပ်ႉပိူဝ်ႇၾူးမုၼ်း ဢၼ်ဝႃႈၼႆႉ တေလႆႈဝႃႈပဵၼ်ဝၼ်းတီႈလုၵ်ႈလိူၼ်ၼႆႉ မီးဢူႈမုၼ်ၽုင်းငဝ်းၼမ်ၼႃႇၼၼ်ႉၶႃႈၼႃႇၼႄႇ။ ၵွပ်ႈၼၼ်လႄႈ မၼ်းၵိုင်ႇလႅပ်ႈတၢင်း ယွၼ်းၸူၵ်ႈလၢပ်ႈ ယွၼ်းၵၢမ်ႇလီ ယွၼ်းပွၼ်းတီႈလုၵ်ႈလိူၼ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွၵ်းလၢႆးမၼ်းၼႆႉတႄႉၵေႃႈၼႆၶႃႈၼႃႇ တွၼ်ႈတႃႇၵူၼ်းတီႈဢၼ်မီးလွင်ႈတၢင်းယုမ်ႇယမ်ၶႃႈၼေႃႈ ၽႂ်လႂ်တီႈယုမ်ႇယမ် ၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈဢမ်ႇပဵၼ်သင်ၶႃႈၼႃႇ။ ဢၼ်ၼႆႉတႄႉၵေႃႈ ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄၵၼ်ၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢိူဝ်ႈ ႁဝ်းၵေႃႈတူဝ်တၼ်းယူႇ ၸၢမ်းႁဵတ်းတူၺ်းၼႆ မၼ်းၵေႃႈဢမ်ႇၸႂ်ႈလႄႈဝႃႈ သဵင်ႈၶိင်ႇၶၢဝ်းယၢမ်း ဢမ်ႇၼၼ်ၵေႃႈ သဵင်ႈငိုၼ်းသဵင်ႈတွင်းဢီႈသင်ၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶႃႈ ဢွၵ်ႇႁိူၼ်းမႃးႁေ ႁၼ်တူၺ်းလုၵ်ႈလိူၼ်ႁေၵေႃႈ ယွၼ်းသူးဝႃႈသင်ဝႃႈ ႁဵတ်းၸိူင်ႉၼၼ်ႁေၼႆၼေႃႈ။ မၢင်ၵေႃႉၼႆ ပေႃးဝႃႈလႆႈႁဵတ်းလႆႈသင်ၵႂႃႇၼႆ မၼ်းႁႂ်ႈလႆႈၵျေႃႇၸႂ်ၼႆၵေႃႈ မၼ်းၵေႃႈဢမ်ႇပဵၼ်သင်ၶႃႈလူးၼေႃႈ။ ၵူၼ်းႁဝ်းၶႃႈ ဢထိၵလူဝ်ႇႁႂ်ႈမီးတၢင်းသိူဝ်းၸႂ်ၵူၺ်းၼႆၶႃႈ။ ၵမ်းၼႆႉသမ်ႉ ႁဵတ်းလႆႈၶိင်ႇၶၢဝ်းယၢမ်းလႂ်လႃႇ ပေႃးဝႃႈၼႆၸိုင်ၼႆ ၶမ်ႈၶိုၼ်းၼႆႉ ၶမ်ႈၶိုၼ်းဝၼ်းထီႉ 4 ၼႆႉၶႃႈၼႃႇ ႁဵတ်းလႆႈတင်းၶိုၼ်းၶႃႈ တီႈဢၼ်ပီႈၼွင်ႉၶႃႈႁၼ်လုၵ်ႈလိူၼ်ၶႃႈၼေႃႈ။ ပေႃးယင်းဝႃႈ မုင်ႈႁၼ်လုၵ်ႈလိူၼ်ယူႇၼႆၼၼ်ႉတႄႉၵေႃႈ မုင်ႈတူၺ်းလုၵ်ႈလိူၼ်ႁေ ယွၼ်းသူးလႆႈတင်းၶိုၼ်းႁေၼႆၶႃႈဢေႃႈ။ ၽွင်းၵၢင်ဝၼ်းၼႆႉ ပီႈၼွင်ႉႁဝ်းၶႃႈသမ်ႉ ၵိုင်ႇလီလႆႈ ႁၢင်ႈႁႅၼ်းဢီႈသင်ဝႆႉလႃႇ ပေႃးဝႃႈၼႆၸိုင်ၼႆ ႁၢင်ႈႁႅၼ်းဝႆႉထူင်ငိုၼ်း ဢမ်ႇၼၼ်ၵေႃႈ ၵွၵ်းသႂ်ႇငိုၼ်း ဢွမ်သႂ်ႇငိုၼ်း လႄႈၸိူဝ်းၼႆႉၶႃႈ။ မိူဝ်ႈၽွင်းတီႈႁဝ်းၶႃႈၵႂႃႇတီႈၵၢင်ပၢင်ႇၼၼ်ႉၼႆ ႁႂ်ႈႁဝ်းၶႃႈယိပ်းတင်းဢႅပ်ႇငိုၼ်း ၵွၵ်းငိုၼ်းႁေ မုင်ႈတူၺ်းလုၵ်ႈလိူၼ်ႁေၵေႃႈ ယွၼ်းသူးၼႆၶႃႈဢေႃႈ။ ဢၼ်ထီႉသွင်ၼႆၶႃႈ ႁႂ်ႈပီႈၼွင်ႉႁဝ်းၶႃႈ ႁေႃးၶႃႈၼေႃႈ ဢမ်ႇၼၼ်ၵေႃႈ ၵၢဝ်ႇယွၼ်းသူးႁေၼႆၶႃႈၼေႃႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈၶႂ်ႈႁေႃးၼႆၶႃႈၼႃႇ ဢၼ်ၼႆႉပဵၼ်ၵႃႇထႃႇမၼ်းၼႆၶႃႈၼေႃႈ။ ဢၼ်ၼႆႉၵႃႇထႃႇ ဢၼ်ၼႆႉပဵၼ်ၵႃႇထႃႇၸူၵ်ႈလၢပ်ႈၼႆၶႃႈဢေႃႈၼႃႇ။ သင်ဝႃႈပီႈၼွင်ႉၶႃႈၶႂ်ႈႁေႃးၵႃႇထႃႇၼႆၶႃႈၼေႃႈ ယဝ်ႉၵေႃႈ ဢၼ်ၼႆႉသမ်ႉပဵၼ်ၵႃႇထႃႇယွၼ်းငိုၼ်းၼႆၶႃႈ။ ၶႃႈတေယွၼ်းၼႄဝႆႉႁဵတ်းၸိူင်ႉၼႆၶႃႈၼႃႇ။ သင်ပီႈၼွင်ႉၶႃႈဝႃႈ ဢမ်ႇႁူႉတေလႆႈႁေႃးၵႃႇထႃႇၸိူင်ႉႁိုဝ် ဢမ်ႇမီးၶၢဝ်းယၢမ်းၼႆၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ တိူင်ႇၵၢဝ်ႇယွၼ်းသူးဢဝ် ႁဵတ်းၸိူင်ႉၼၼ်ၵေႃႈလႆႈႁဵတ်းၼႆၶႃႈၼေႃႈ။ ၼင်ႇႁိုဝ်တေပဵၼ်မင်ႇၵလႃႇလီ တွၼ်ႈတႃႇတူဝ်ၸဝ်ႈၵဝ်ႇလႄႈ ၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၶႃႈ။ ႁေလႄႈ ၼႂ်းဝၼ်းၼႆႉၼႆႉၵေႃႈ ၶတ်းၸႂ်ႁဵတ်းလွင်ႈတၢင်းလီ ႁႂ်ႈမီးမင်ႇၵလႃႇၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆၶႃႈ ဢၼ်တီႈႁဝ်းၶႃႈၵိုင်ႇလီလႆႈငိူင်ႉၼႆႉၶႃႈၼႃႇ ယႃႇပေလၢတ်ႈၵႂၢမ်းဢၼ်ဢမ်ႇလီ ၵဵဝ်ႇၵပ်းလူၺ်ႈလွင်ႈငိုၼ်းၼႆၶႃႈၼေႃႈ။ ဢၼ်ပိူၼ်ႈႁွင်ႉဝႃႈ ဢမင်ႇၵလႃႇၼၼ်ႉၼႃႇ မိူၼ်ၸိူင်ႉၼင်ႇတူဝ်ယၢင်ႇပိူင်တႅၵ်ႈမၼ်း ဢမ်ႇမီးငိုၼ်းၼႆၼေႃႈ။ မၢင်ၵေႃႉၼႆႉ တေၵႆႉလၢတ်ႈဝႃႈ ဢိူဝ်ႈ မီးငိုၼ်း ယၢပ်ႇငိုၼ်း မီးငိုၼ်း မီးငိုၼ်းၼႆ လဵၵ်ႉလဵၵ်ႉၼႆ ယႃႇပေလၢတ်ႈၵႂၢမ်းၶေႃႈၼႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶေႃႈၵႂၢမ်းဢၼ်တီႈဝႃႈ ၶၢတ်ႇတိုၼ်းလၢင်းယဝ်ႉ ၶၢတ်ႇတိုၼ်းလၢင်းယဝ်ႉ သုမ်းယဝ်ႉ ႁၢင်ႈယဝ်ႉႁဵတ်းၼႆ ၶေႃႈၵႂၢမ်းဢမင်ႇၵလႃႇ ၶေႃႈၵႂၢမ်းဢမ်ႇလီၸိူဝ်းၼႆႉၼႆႉ ယႃႇပေလၢတ်ႈၼႆၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယဝ်ႉၵေႃႈ ၶေႃႈထီႉသွင်ၼႆၶႃႈ ငိူင်ႉဝႄႈ ယႃႇပေပၼ်ၽႂ်လႂ်ၵူႈယိမ်ငိုၼ်းၼႆၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးမီးၵူၼ်းမႃးယွၼ်းယိမ်ငိုၼ်း ၵူႈငိုၼ်းၼႆၵေႃႈ လၢတ်ႈဝႃႈ ဢမ်ႇမီးဝႃႈသင်သင်ဝႃႈ ႁိုဝ် ၵေႃႈလၢတ်ႈၵႂႃႇၶႃႈလႃႈ ယႃႇပေပၼ်ၽႂ်ယိမ်ငိုၼ်းၼႆၶႃႈဝႃႈၼႃႇ ၼႂ်းဝၼ်းမိူဝ်ႈၼႆႉၼႆႉ။ ၵမ်းၼႆႉ ထီႉသၢမ်ၼႆၵေႃႈ ယႃႇပေမီးတေႃးသ မေႃးႁ ႁဵတ်းၸိူင်ႉၼႆၼေႃႈ ယႃႇပေၵႂႃႇလႃႇၵႂႃႇဝႃႈ ၵႂႃႇၽိတ်းၸွမ်းၽႂ် ဢၼ်ၶႂ်ႈဝႃႈတႄႉၵေႃႈ ယႃႇပေၽိတ်းၽႂ်ၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈတေပဵၼ်ၽိတ်းၵူၼ်းၼႂ်းႁိူၼ်းႁႃႉ ဢမ်ႇၼၼ်ၵေႃႈ ၽိတ်းၽႂ်ၵေႃႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်လွၵ်းလၢႆးၼႆၶႃႈၼႃႇ။ ၵမ်းၼႆႉသမ်ႉၼႆ ႁဝ်းၶႃႈမႃးတူၺ်းၼႆၶႃႈၼေႃႈ ႁဝ်းၶႃႈသမ်ႉတေလႆႈတိူင်ႇၵၢဝ်ႇ ယွၼ်းသူးဝႃႈၸိူင်ႉႁိုဝ်ၽွင်ႈၼႆၶႃႈ။ ၵေႃႈ တိုင်ႇၵၢဝ်ႇယွၼ်းသူး မိူၼ်ၸိူင်ႉၵႂၢမ်းၼႂ်းဢူၵ်းၼႂ်းၸႂ် ပီႈၼွင်ႉၶႃႈ မီးၼၼ်ႉယဝ်ႉၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉၵေႃႈ ယွၼ်းႁႂ်ႈၶႃႈႁဝ်း မီးၸူၵ်ႈမီးလၢပ်ႈ မီးငိုၼ်းမီးတွင်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ် ၼႃႈၵၢၼ်တၢင်းငၢၼ်းႁႂ်ႈၶိုၼ်ႈယႂ်ႇ ႁႂ်ႈလႆႈဢွင်ႇမၢၼ် ၼႂ်းတွၼ်ႈၼႃႈတီႈၵၢၼ်ငၢၼ်းလႄႈ ၼႂ်းတွၼ်ႈၵၢၼ်ႁႃၵိၼ်လဵင်ႉတွင်ႉ ႁႂ်ႈလႆႈယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးပၢႆးယူႇလီတဵမ်ထူၼ်ႈ ယူႇလီၵိၼ်ဝၢၼ် ယႃႇပေႁႂ်ႈမီး ယေႃးၵႃႇတၢင်းပဵၼ်ဢီႈသင်ၼႆၼေႃႈ။ ႁႂ်ႈမီးဢဵၼ်မီးႁႅင်း ႁႂ်ႈယူႇလီၵိၼ်ဝၢၼ် ၶိုပ်ႈၼႃႈၵႂႃႇမိူဝ်းၼႃႈ ႁႂ်ႈဢႃႇယုယၢဝ်းယိုၼ်းၼေႃႈ။ ႁႂ်ႈပဵၼ်ၽူႈမီးပိင်ႇၺႃႇပႃႇရမီႇ ႁႂ်ႈမီးၼမ်ႉၵတ်ႉတၢင်းၶႅၼ်ႇ ႁႂ်ႈမီးလွင်ႈတၢင်းႁတ်းႁၢၼ် ၼႂ်းၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵႂႃႇ ႁႂ်ႈဢွင်ႇမၢၼ် ၵူႈပၢႆးပၢႆး ၼင်ႇဢၼ်ယိူင်းဢၢၼ်းဝႆႉၼၼ်ႉ ႁႂ်ႈလႆႈတဵမ်ထူၼ်ႈၼႃႇ။ ယဝ်ႉၵေႃႈ ယွၼ်းသူးႁႂ်ႈၼႃႈႁေႃတေႃႇႁိူၼ်းၶႃႈႁဝ်း မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ႁႂ်ႈမေႃႁၵ်ႉၵၼ် မေႃၽွမ်ႉသဵင်ပဵင်းပၢၵ်ႇၵၼ် မေႃၸွႆႈထႅမ်ၵၼ် မေႃပဵၼ်ႇပၢႆႇၸွႆႈထႅမ်ၵၼ် ယွၼ်းႁႂ်ႈၼႃႈႁေႃတေႃႇႁိူၼ်း လွတ်ႈၽေး ႁႂ်ႈလႆႈယူႇၵတ်းယဵၼ် ၶိုၼ်ႈယႂ်ႇ ယူႇၸွမ်းၵၼ်လႆႈပီယၢဝ်းၶၢဝ်းႁိုင် ႁႂ်ႈမီးလွင်ႈဢုၼ်ႇဢူၵ်းဢုၼ်ႇၸႂ်လႄႈ တၢင်းသိူဝ်း ၼႂ်းၼႃႈႁေႃတေႃႇႁိူၼ်း လႄႈ ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ယွၼ်းသူးသူးတွင်းႁႂ်ႈ ၼႃႈတီႈၵၢၼ်ငၢၼ်းမၼ်ႈၵိုမ်း မီးလၢႆးလႆႈပဵင်းပေႃး မီး ပိူၼ်ႈႁွင်ႉဝႃႈၸိူင်ႉၼႆ ၼႃႈၵၢၼ်တီႈမၼ်ႈၵိုမ်းၼၼ်ႉၶႃႈၼႃႇၼေႃႈ။ ပေႃးၼႃႈၵၢၼ်မၼ်ႈၵိုမ်း ၵၢၼ်ငိုၼ်းၵေႃႈမၼ်ႈၵိုမ်း ႁႂ်ႈမီးပၢႆးယူႇလီတဵမ်ထူၼ်ႈ ႁႂ်ႈမီးတၢင်းသိူဝ်းၸႂ်ၼႂ်းတီႈႁဵတ်းၵၢၼ် ႁႂ်ႈၼႃႈၵၢၼ်တၢင်းငၢၼ်းၶိုပ်ႈၼႃႈ လႄႈ ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈပဵၼ် ၶေႃႈၵႂၢမ်းယွၼ်းသူး ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ ယိင်ႈၶႅၼ်းတေမေႃယွၼ်းသူးသူးတွင်းထႅင်ႈ ၼမ်လိူဝ်သေၼႆႉ လူးၵွၼ်ႇယဝ်ႉၼႆၶႃႈၼေႃႈ။ ၼင်ႇၵၢင်ၸႂ် ပီႈၼွင်ႉႁဝ်းၶႃႈ ၶႂ်ႈယွၼ်းသူး ၶႂ်ႈလႆႈၶႂ်ႈပဵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ယွၼ်းသူးလႆႈၼႆၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း ပေႃးယွၼ်းသူးႁေလႄႈ မၼ်းလႆႈတႄႉလီၼႃႇ ဢိူဝ်ႈၼေႃႈၼႆ မၢင်ၵေႃႉၵေႃႈ ႁမ်ႉတေမႃးၵိူဝ်ႉဝႃႈၸိူင်ႉၼႆထႅင်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈၸၢႆးမွၵ်ႇၶမ်း ယွၼ်းလၢတ်ႈဝႃႈ မၼ်းပဵၼ်လွင်ႈတၢင်းယုမ်ႇယမ် ပွတ်းတွၼ်ႈတွၼ်ႈၼိုင်ႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽူႈလႂ်ၽႂ် တီႈမီးၶိင်ႇၶၢဝ်းယၢမ်း ၶႂ်ႈႁဵတ်းၶႂ်ႈသၢင်ႈ ဢၼ်ၼႆႉၵေႃႈ ႁဵတ်းလႆႈၶႃႈၼေႃႈ။ မၼ်းၵေႃႈ ဢမ်ႇယၢပ်ႇဢီႈသင်ၶႃႈၼႃႇ။ ႁဝ်းၵေႃႈ ၵႂႃႇတီႈၼွၵ်ႈႁိူၼ်း ၵႂႃႇတီႈၵၢင်ပၢင်ႇႁေၵေႃႈ တူၺ်းတီႈလုၵ်ႈလိူၼ်ႁေၵေႃႈ ယွၼ်းသူးသူးတွင်း ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၵေႃႈ မၢင်ၵေႃႉၼႆႉ ပိူၼ်ႈႁဵတ်းယဝ်ႉ ပိူၼ်ႈမီးတၢင်းသိူဝ်းၼႆၵေႃႈ ႁဵတ်းၵႂႃႇလႆႈၶႃႈၼေႃႈ။ လွင်ႈၵျေႃႇလွင်ႈမူၼ်ႈ လွင်ႈပၢႆးၸႂ်ၶွင်တူဝ်ၸဝ်ႈၵဝ်ႇ ႁဵတ်းၼႆၼႃႇ။ ႁဵတ်းသင်ၼႆ ပၢႆးၸႂ်ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈဝူၼ်ႉၵႂႃႇပဵၼ် positive thinking ၼႆ ဢၼ်ၸၢတ်ႈပၢၼ်ႁဝ်းၵေႃႈ မၼ်းၵေႃႈတေၵျေႃႇဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢူဝ်းႁူဝ်း တေလႆႈဝႃႈ မႃးထိုင်ထႅင်ႈယဝ်ႉၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉၵေႃႈ တိုၵ်ႉဢွၵ်ႇမႃးမိူဝ်ႈဝႃးၵူၺ်းၶႃႈ ၵေႃႈတိုၵ်ႉႁၼ်မိူဝ်ႈၶမ်ႈဝႃးၵူၺ်းၼႆၶႃႈ။ ဢေႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉ ႁူႉတၼ်းၶိုတ်းၵၼ်ၼၼ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၵေႃႈမီးၶၢဝ်းယၢမ်းယူႇၶႃႈၼႃႇ မိူဝ်ႈၼႆႉတင်းဝၼ်းႁႂ်ႈၼႆၶႃႈၼေႃႈ ၵၢင်ၶမ်ႈမႃးပုၼ်ႉၵွၼ်ႇ ႁဵတ်းၸိူင်ႉၼႆၶႃႈ။ ဢေႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ တြႃးၼီႇ မၼ်းတြႃးၼႆႉ တၢင်ႇဝႆႉၼႆၶႃႈ။ ယဝ်ႉၵေႃႈ တီႈၼႂ်း ၵူးၵိူဝ်ႇ တၢင်းဢင်းၵိတ်ႉၵေႃႈ ဢွၵ်ႇဝႆႉမိူၼ်ၵၼ်ၶႃႈၼႃႇ။ ၶဝ်ႁွင်ႉဝႃႈ ၶူဝ်းမူၼ်းၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။